ဢူဝ်ႇၶေႇၼႃႇၶႃႈ မိူဝ်ႈၼႆႉမႃးပဵၼ်တွၼ်ႈမႂ်ႇၶႃႈၼေႃႈ တွၼ်ႈမႂ်ႇၼႃႇၼွင်ႉၼႃႇ။ ၶူးတေဢမ်ႇလၢတ်ႈၵႂၢမ်းထႆးၼႃႇ လၢတ်ႈၵႂၢမ်းတႆး လၢတ်ႈၵႂၢမ်းတႆး။ တေႃဢေငေႃ တႅင်၊ မေႃဢူမူ တႅင်မူ။ ႁဵတ်းသင်လႄႈ ဢွၵ်ႇသဵင်ယၵ်းၸမ်ႈၶႃႈလႃႇ၊ ၵွပ်ႈဝႃႈ တေႃတဝ်ႇ ပဵၼ်တူဝ်သဵင်ၵၢင်ၼႃႇၼွင်ႉၼႃႇ။ တႅင်မူ ပဝ်ႇမႃးမၢၵ်ႇ ပိူၼ်ႈႁွင်ႉသင် ၵႂၢမ်းတႆးဢႃႈ တႅင်တဝ်ႈ။ ၶေႃဢေငေႃ ၶႅင်၊ ရေႃဢေငေႃ ရႅင် แข็งแรง။ ၼွင်ႉၶဝ်တူၺ်းလိၵ်ႈတႆးၼႃႇ แข็งแรง แข็งแรง ပွင်ႇဝႃႈ ၵႅၼ်ႇၶႅင်လီ။ ၵေႃရေႃဢေငေႃ ၵရႅင်၊ မႆႉထူဝ်း แกล้ง ထေႃဢမ် ทำ แกล้งทำ แกล้งทำ မၢႆထိုင်ဝႃႈ ႁဵတ်းၵႅင်ႈႁဵတ်း။ ႁေႃမေႃဢိုၼေႃ เหมือน ไม้เอก หมื่น သေႃဢေၼေႃ แสน หมื่นแสน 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 ၵေႃႈႁူႉၵၼ်ၼေႃႈ မိူၼ်ၵႂၢမ်းတႆးၵူၺ်းၶႃႈ။ ရေႃငေႃ รง ပွင်ႇဝႃႈ လူင်းဢွင်ႇတႂ်ႈၶႃႈ။ ထေႃငေႃ ธง ဢၼ်ၼႆႉပွင်ႇဝႃႈ ပဵၼ်ဢလၢမ်ႇ ပဵၼ်တုင်း ႁဝ်းဝႃႈၼႆၶႃႈၼေႃႈ။ ပဵၼ်တုင်းတႆး တုင်းၸိူဝ်ႉၸၢတ်ႈ ႁဝ်းဝႃႈၼႆၶႃႈၼေႃႈ။ ဢလၢမ်ႇ ႁဝ်းဝႃႈၼႆၶႃႈၼေႃႈ။ ၸွမ်ပိဝ် ၵေႃဢူငေႃ กง กงၶႃႈၼေႃႈ။ กง တူဝ်ၼႆႉ ပွင်ႇမိူၼ်ၸိူင်ႉဝႃႈ ပႅတ်ႉလႅၼ်ပိူၼ်ႈ။ မေႃဢူငေႃ มง มง တူဝ်ၼႆႉ 1 โมง 2 โมง 3 โมง บ่ายโมง ၸူဝ်ႈမူင်းၶႃႈ။ ႁေႃရေႃဢူငေႃ หลง ႁေႃရေႃငေႃ หลง หลง တူဝ်ၼႆႉ ၽၢၼ်ႇၼႆႉၵွၼ်ႇၶႃႈ ၽၢၼ်ႇၼႆႉၵွၼ်ႇၶႃႈၼေႃႈ။ หลงใหล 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 ၼႃႇၼွင်ႉၼႃႇ။ หลงใหล ၼႆႉ မိူၼ်ၸိူင်ႉဝႃႈ ၸႂ်ၸပ်းၸွမ်း။ တေႃရေႃငေႃ ตรง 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 ပွင်ႇဝႃႈ သိုဝ်ႈၼေႃႈ။ ၾေႃၼေႃ ฝน ပွင်ႇဝႃႈ ၾူၼ်တူၵ်းၶႃႈ။ ฝน ฝน ဢွၵ်ႇသဵင်ၾႃႉဢိတ်းၼႃႇ ฝน။ ၶေႃၼေႃ คน ၶေႃၼေႃ คน ပွင်ႇဝႃႈ ၵူၼ်းၼႃႇၼွင်ႉၼႃႇ။ ၼေႃဢူၼေႃ โน้น ไม้โท โน้น โน้น ဢမ်ႇၸႂ်ႈ ၼူၼ်ႉၼႃႇ။ ပေႃး โน้น ပဵၼ် ไม้เอก ၼႃႇၼွင်ႉၼႃႇ။ โน้น ပေႃးၼွင်ႉၼွင်ႉၶဝ် တေႁဵၼ်းဢဝ်တီႈၸၼ်ႉငဝ်ႈမႃး တေႁူႉတီႈပွင်ႇၼႃႇ။ လွၵ်းလၢႆးၵၢၼ်ဢွၵ်ႇသဵင်ငဝ်ႈ သဵင်ယၵ်းၸမ်ႈ ၸမ်ႈၼႃႈၸမ်ႈတႂ်ႈ ပေႃးၼွင်ႉၼွင်ႉၶဝ်ၵေႃႈ လႆႈပႆႇႁူႉတီႈပွင်ႇလီ ၵႆႉႁဵၼ်းဢဝ်တီႈငဝ်ႈမႃးၼႃႇၼွင်ႉၼႃႇ။ ၽႂ်လႂ်မီးပပ်ႉႁဵၼ်းၵေႃႈ သင်ႇပပ်ႉႁဵၼ်းၼႃႇၼွင်ႉၼႃႇ။ ပေႃးၽႂ်ဢမ်ႇၶႂ်ႈသင်ႇၵေႃႈ ၵႂႃႇတီႈၼႂ်းယူႇထုပ်ႉၼႃႇၼွင်ႉၼႃႇ။ ၵႂႃႇႁဵၼ်းၼႂ်းယူႇထုပ်ႉ ဢၼ်ၼၼ်ႉလႄႈၵေႃႈ ၵႂႃႇသွၵ်ႈဢဝ်တွၼ်ႈငဝ်ႈမႃးၼေႃႈ။ ဢၼ်ၼၼ်ႉလႄႈၵေႃႈ ႁဵၼ်းဢၼ်ၼၼ်ႉတင်း လၢႆငၢႆႈ ပေႃးတေၵႂႃႇသွၵ်ႈတွၼ်ႈၼိုင်ႈ တွၼ်ႈသွင်ၵေႃႈ ယၢပ်ႇၶႃႈလူး။ ယေႃဢူၼေႃ ยน ยน တူဝ်ၼႆႉ ပွင်ႇဝႃႈ ထိုမ်ႈၶႃႈ။ ၶေႃမေႃဢူၼေႃ ขโมย ขโมย ပွင်ႇဝႃႈ လၵ်ႉၶႃႈၼေႃႈ။ ႁေႃရေႃၼေႃ หล่น ไม้เอก หล่น หล่น ၼႆႉ ပွင်ႇဝႃႈ မၼ်းတူၵ်းၵႂႃႇၶႃႈ။ ထေႃၼေႃၼေႃ ถนน ထေႃဢူၼေႃၼေႃ ၼႃႇ ထေႃထႁၢၼ် ၼေႃၼူ သွင်တူဝ်ၼႆႉၶႃႈၼေႃႈ။ ถนน ၼေႃၼူ ၼေႃၼေႃ โน้น ၼေႃၼေႃ โน้น ၼေႃဢူၼေႃ โน้น ถนน ယင်းလႆႈဝႃႈ ถนน ၶႃႈလႃႇၼႆႉ ၵေႃႈဝႃႈ ထေႃထုင်ၼႆႉ မၼ်းပဵၼ်တူဝ်ဢၼ်မီးၸမ်ႈၼႃႈ ပဵၼ်တူဝ်သဵင်သုင်ဢႃႈၼေႃႈ။ လႃႇလႆႈယိၼ်းပဵၼ် ถนน ပႅတ်ႈၼႃႇ။ ပေႃးမီးထေႃထႁၢၼ်ၼႆႉ ယိၼ်းပဵၼ် โน้น ၼႃႇၼွင်ႉၼႃႇ ၼႆႉၼႃႇ။ ဢၼ်ၼႆႉႁွင်ႉ ถนน ဢၢၼ်ႇဢွၵ်ႇ သဵင်ဢွၵ်ႇၶႂ်ႈယၢပ်ႇၼေႃႈ သလူင်းပွင်းမၼ်းၶႃႈ လေႃးတူဝ်ယၢပ်ႇၼႃႇ။ ထေႃၼေႃၼေႃ ႁဝ်းဝႃႈၼႆၶႃႈၼေႃႈ ถนน ထေႃၼေႃဢူၼေႃ โน้น ၼေႃဢူၼေႃ โน้น ถนน ถนน ၼေႃဢူၼေႃ โน้น လၢတ်ႈငၢႆႈငၢႆႈၵေႃႈဝႃႈ ထေႃၼေႃၼေႃ ၼေႃၼူ သွင်တူဝ်ၼၼ်ႉ ถนน ปล้น ၶႃႈ ปล้น ปล้น ပေႃရေႃၼေႃ ปรน ไม้โท ปล้น ပေႃဢူၼေႃ ปรน ပေႃရေႃဢူၼေႃ ปรน ไม้โท ปล้น ၸႂ်ႈသွၼ်ပၼ်ဢဝ်ၵႂႃႇႁဵတ်းဢွင်ႇပွႆႉၼႃႇၼွင်ႉၼႃႇ။ သွၼ်ဢဝ်ႁႂ်ႈၼွင်ႉၶဝ်ၵႂႃႇႁႃငိုၼ်းလႆႈၼႃႇ။ ၽိတ်းၽွင်ႈထုၵ်ႇၽွင်ႈၵေႃႈ တိူင်းမၼ်းၼႃႇ။ ပႆႇၶႂ်ႈမႃးဝၢင်းဝႃႈ ၽေႃမေႃ ผม ၽေႃမေႃ ผม ဢၼ်ၼႆႉပဵၼ်ၶူၼ်ႁူဝ်ၼႃႇၼွင်ႉၼႃႇ။ ผม ၵဝ် ၽူႈၸၢႆးၼႃႇ ၽူႈၸၢႆးၸႂ်ႉၶႃႈၼေႃႈ။ တေႃမေႃ ต้ม ไม้โท ต้ม ไข่ต้ม တုမ်ႈၼမ်ႉၶႃႈၼေႃႈ။ ရေႃမေႃ ลม ရေႃဢူမေႃ ลม ရေႃမေႃ ลม ၼႆၵေႃႈလႆႈ လွၵ်းလၢႆးၵၢၼ်ပွင်တူဝ်ၼေႃႈ။ ရေႃဢူမေႃ ลม ၼႆၵေႃႈလႆႈၶႃႈၼေႃႈ။ ပွင်ႇဝႃႈ လူမ်းၶႃႈၼေႃႈ။ ရေႃဢူမေႃ ลม ไม้เอก ล้ม ၵေႃႈလႆႈၶႃႈ။ ရေႃမေႃ ลม ไม้เอก ร่ม ၼႆၵေႃႈလႆႈၶႃႈၼေႃႈ။ ร่ม ร่ม လိုမ်း လိုမ်း သၼ်ႇပႃႇလိၼႃႇၼွင်ႉၼႃႇ ร่ม ၶေႃဢူမေႃ คม คมไฟ คมไฟ ၵေႃႈပဵၼ်လွတ်ႇၾႆးၼၼ်ႉၼႃႇၶႃႈၼေႃႈ။ လွတ်ႇၾႆးတီႈယူႇၸွမ်းႁူဝ်ၼွၼ်းၼႃႇၼွင်ႉၼႃႇ တီႈမၼ်းမီးတီႈသုမ်ႇႁႂ်ႈၼိုင်ႈဢႃႈ။ မီးတီႈသုမ်ႇလွတ်ႇၾႆးဢႃႈ ၼႂ်းႁွင်ႈ คมไฟ ၼႃႇ။ ၶေႃၼေႃဢူမေႃ ขนม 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 ၵေႃႈပဵၼ်ၶဝ်ႈမုၼ်းၶႃႈ။ โดย တေႃဢူယေႃ โดย โดยสาร โดยสารรถยนต์ မၼ်းမၢႆထိုင်ဝႃႈ ၶီႇလူတ်ႉယူၼ်း။ โดยสารรถเมล์ ၶီႇလူတ်ႉမႄး။ โดย ၼႃႇၼွင်ႉၼႃႇ။ น้ำมะพร้าวผลิตโดย บริษัท ဢၼ်ၼႆႉ ၼႆႉ บริษัท น้ำมะพร้าวผลิตโดยบริษัท ABC ၼမ်ႉမၢၵ်ႇပၢဝ်ႉၼႆႉ ပေႃႇရိသတ်း ABC ၼႆႉ ပဵၼ်ၵူၼ်းႁဵတ်းဢွၵ်ႇမႃးမၼ်း။ ၸင်ႇဝႃႈ ထူဝ်းရသပ်းၶိူင်ႈၼႆႉ ပေႃႇရိသတ်း ABC ပဵၼ်ၵူၼ်းႁဵတ်းဢွၵ်ႇမႃးၼႆ ၶဝ်တေလၢတ်ႈဝႃႈ โทรศัพท์เครื่องนี้ผลิตโดยบริษัท ABC โดย ၼႃႇ โดย ၼႃႇ รอ โอ ยอ โรย โรย ပုၼ်ႉၼႆႉ ပွင်ႇဝႃႈ ပိုၼ်ၶႃႈ ဢဝ်မွၵ်ႇပိုၼ်ၶႃႈ။ โปรย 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 ၵေႃႈ မိူၼ်ၵၼ်ၼႃႇၶႃႈ။ โรย ႁႂ်ႈ โปรย ၼေႃႈ โรย โรยหน้า ပေႃးႁဵတ်းၶဝ်ႈမုၼ်းၸႃႉ ဢဝ်ငႃးမႃး โรยหน้า โปรย โปรย ၼႆႉ မၼ်းပဵၼ်မွၵ်ႇၶႃႈ ဝႃႈယင်း ဢဝ်ပုၼ်ႉမႃးပိုၼ်ႁႂ်ႈၼႆၶႃႈ။ ႁွင်ႉပိုၼ်ၶႃႈၼေႃႈ။ ဝီႇတီႇဢူဝ်ႇၼႆႉ ယၢဝ်းၵႂႃႇဢိတ်းၼႃႇၼွင်ႉၼႃႇ။ ဢူဝ်ႇၶေႇၶႃႈ။ ပေႃးဢမ်ႇသိုဝ်ႉ ပပ်ႉလိၵ်ႈႁဵၼ်း တေဢမ်ႇသဵင်ႈငိုၼ်းၼႆ မူၺ်ႉပဵၼ်ၼႃႇၼွင်ႉၼႃႇ။ ပေႃးဝႃႈ ၽႂ်လႂ်သိုဝ်ႉ ပပ်ႉလိၵ်ႈႁဵၼ်း လႄႈ ဢမ်ႇပႆႇလႆႈၶဝ်ႈၼႂ်းၵုမ်ႇႁွင်ႈႁဵၼ်းၵေႃႈ ႁႂ်ႈတၵ်ႉမႃးၼႂ်းၶေႃႈၵႂၢမ်း တေမီးလုၵ်ႈဢွၼ်ႇတွပ်ႇပၼ်ၼေႃႈ။ တေမီးလုၵ်ႈဢွၼ်ႇၸၼ်ၶဝ်ႈ ၼွင်ႉၶဝ် ၶဝ်ႈၵုမ်ႇၼႂ်းႁွင်ႈႁဵၼ်းၼႃႇ။ ၽႂ်လႂ်သိုဝ်ႉမႃးလႄႈ လႆႈၸၢႆႇငိုၼ်းမႃးၼႆၵေႃႈ ႁႂ်ႈလၢတ်ႈတေႃႇၵၼ်ၼၼ်ႉမႃး။